မႂ်ႇသုင်ၶႃႈ မႂ်ႇသုင်တွၼ်ႈၸဝ်ႉဝၼ်းမႂ်ႇၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 21 လိူၼ်ထူၼ်ႈ 9 ပီ 2024 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ဢၼ်ပဵၼ်ၶေႃႈမႅတ်ႉတႃႇ ၸဝ်ႈပေႃႈသိၼ်ထမ်း ၶူးဝုၼ်းၸုမ်ႉ ဝႃႈၸိူင်ႉၼင်ႇၼႆၶႃႈ။ ၸဝ်ႈသိၼ်ထမ်း ၶူးဝုၼ်းၸုမ်ႉၶႃႈ မႅတ်ႉတႃႇထိုင်တၵႃႇသတ်ႉထႃးၼႆၶႃႈဢေႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 9 ပီ 2024 ၶႃႈ ၸဝ်ႈပေႃႈသိၼ်ထမ်း ၶူးဝုၼ်းၸုမ်ႉ မႅတ်ႉတႃႇထိုင်တၵႃႇသတ်ႉထႃး ၼႂ်းငဝ်းလၢႆးယၢမ်းလဵဝ်ၼႆၶႃႈၼေႃႈ ၽွင်းတိုဝ်းၵမ်ယူႇတီႈ ယွတ်ႈလွႆ ဢၼ်မီးၸိုဝ်ႈဝႃႈ ၸူးမူဝ်းႁႃႇရီႇ လွႆၼမ်ႉၶႅင် ဢၼ်သုင်လိူဝ်သေပိူၼ်ႈတီႈမိူင်းၽူႇတၢၼ်ႇလႄႈ သုင်သုတ်းမၢႆတီႈ 18 ၼႂ်းလူၵ်ႈလုမ်ႈၾႃႉၼႆၶႃႈ။ ၼႂ်းၶေႃႈမႅတ်ႉတႃႇၼၼ်ႉ ပႃးဝႆႉဝႃႈ ၼိုင်ႈၶႃႈၼေႃႈ ယိၼ်းၸူမ်းထိုင် ဢၼ်ၶုၼ်ႁေႃၶမ်း ၼၢင်းႁေႃၶမ်း လႄႈ ၶိူဝ်းႁေႃၶမ်း မိူင်းၽူႇတၢၼ်ႇ ဢၼ်လုမ်းလႃးတူၺ်းထိုင်ၸဝ်ႈမႃးႁိုင် ၶၢဝ်းတၢင်း 20 ထိုင် 30 ပီၼႆၶႃႈ။ ယဝ်ႉၵေႃႈ ယိၼ်းၸူမ်းထိုင်တၵႃႇသတ်ႉထႃးတင်းသဵင်ႈ ဢၼ်လုမ်းလႃး မိူၼ်ၸိူင်ႉၼင်ႇ လွင်ႈႁၢင်ႈႁႅၼ်း တၢင်းၵိၼ်တၢင်းယမ်ႉ မၢၵ်ႇမႆႉမၢၵ်ႇတွၵ်ႇ ဢိၵ်ႇၵူႈလွင်ႈလွင်ႈ ၸိူဝ်းၼႆႉၼႆၶႃႈဢေႃႈ။ ထီႉသၢမ်ၼႆႉၵေႃႈ မႅတ်ႉတႃႇ ယွၼ်းပွၼ်းထိုင်တၵႃႇသတ်ႉထႃး ဢမ်ႇဝႃႈတေပဵၼ်ၸၢဝ်းၽူႇတၢၼ်ႇ ၸၢဝ်းထႆး ၸၢဝ်းတႆး ၸၢဝ်းမၢၼ်ႈ လႄႈ ၵူႈၸိူဝ်ႉၸၢတ်ႈၸၢဝ်းၶိူဝ်း ႁႂ်ႈယူႇလီ ႁႂ်ႈၶိုၼ်ႈယႂ်ႇ ၼင်ႇၵၢင်ၸႂ်မုင်ႈမွင်း ႁႂ်ႈလႆႈတဵမ်ထူၼ်ႈ ၵူႈၸဝ်ႈၵူႈၵေႃႉၵူႈၵူၼ်းၼႆၶႃႈ။ ထီႉသီႇၼႆႉၵေႃႈ ၸဝ်ႈမႅတ်ႉတႃႇဝႃႈ တႃႇတေၵိူတ်ႇပဵၼ်ၵူၼ်းၼၼ်ႉ မၼ်းဢမ်ႇငၢႆႈ၊ ၵိူတ်ႇပဵၼ်ၵူၼ်းယဝ်ႉ တႃႇတေမီးၶိူင်ႈဢင်ႇၵႃႇတူဝ်ၶိင်းၵုမ်ႇထူၼ်ႈၵေႃႈ ဢမ်ႇငၢႆႈ၊ တႃႇတေႁူပ်ႉထူပ်းၺႃး ပေႃႈလီမႄႈလီၵေႃႈ ဢမ်ႇငၢႆႈ၊ တႃႇတေၵိူတ်ႇၺႃးပုတ်ႉထသႃႇသၼႃႇ ၸိူဝ်းၼႆႉၵေႃႈ ဢမ်ႇငၢႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵိူတ်ႇပဵၼ်ၵူၼ်းမႃးယဝ်ႉၼႆၵေႃႈ ယႃႇပေဝႆႉမဝ်မၢင်ၼႂ်းၸၢတ်ႈပၢၼ် ႁႂ်ႈႁၼ်ၵႃႈၶၼ်မၼ်းသေၵေႃႈ ၶတ်းၸႂ်ႁဵတ်းလွင်ႈလီလႄႈၼႆၶႃႈဢေႃႈ။ ၶေႃႈထီႉႁႃႈၼႆႉၵေႃႈ မႅတ်ႉတႃႇဝႃႈ လွင်ႈတၢင်းတၢႆ ဢၼ်ဝႃႈၼႆႉ မၼ်းဢမ်ႇယူႇၵႆတူဝ်ႁဝ်း၊ ၸၢင်ႈၵိူတ်ႇၶိုၼ်ႈလႄႈ ၸၢင်ႈလူႉသဵင်ႈသၢႆၸႂ်လႆႈၵူႈမိူဝ်ႈ။ မိူၼ်ၸိူင်ႉၼင်ႇ ၶူဝ်းၶွင်ငိုၼ်းၶမ်းႁိူၼ်းယေး ၵူႈၸိူဝ်ႉၵူႈလွင်ႈၼႆၶႃႈၼေႃႈ မၼ်းဢမ်ႇၸၢင်ႈၵႂႃႇၸွမ်းႁဝ်း။ လွင်ႈႁဵတ်းသၢင်ႈ လွင်ႈလီလႄႈ လွင်ႈဢမ်ႇလီၼၼ်ႉၵူၺ်း ဢၼ်ၸၢင်ႈၵႂႃႇၸွမ်းႁဝ်းလႆႈၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈလႆႈဢွၼ်ၵၼ်ငိူင်ႉဝႄႈလွင်ႈဢမ်ႇလီသေ ဢွၼ်ၵၼ်ႁဵတ်းသၢင်ႈဝႆႉလွင်ႈတၢင်းလီၼမ်ၼမ် ၼင်ႇႁိုဝ်တေဢမ်ႇလႆႈၼႅင်ႇၸႂ်ၶိုၼ်းဝၢႆးလိုၼ်းၼၼ်ႉၼႆၶႃႈဢေႃႈ။ ႁႂ်ႈဝူၼ်ႉလီ လၢတ်ႈလီ ႁဵတ်းလီ မီးသတိ မီးပိင်ႇၺႃႇ မီးသိၼ် မီးၼမ်ႉၸႂ် မီးမႅတ်ႉတႃႇ လွတ်ႈယွမ်းတေႃးသသေ ႁႂ်ႈမေႃပွႆႇဝၢင်းၵၼ် ႁႂ်ႈမေႃပွႆႇဝၢင်းသေၵမ်းၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶေႃႈမႅတ်ႉတႃႇ ၸဝ်ႈပေႃႈသိၼ်ထမ်း ၶူးဝုၼ်းၸုမ်ႉၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ထိုင် ၸဝ်ႈၶႅပ်းႁၢင်ႈ ပီႈၸၢႆး ၸၢႆးလႃႉၼႆၶႃႈၼေႃႈ WP လႄႈ ပီႈၸၢႆးၼုမ်ႇၼႆၶႃႈ။ ဢေႃႈ သင်ဝႃႈပီႈၼွင်ႉၶႃႈ ၶႂ်ႈထွမ်ႇထႅင်ႈ ဢၼ်ၶေႃႈမႅတ်ႉတႃႇၸဝ်ႈၼႆၵေႃႈ ၶဝ်ႈဢၢၼ်ႇလႆႈထႅင်ႈတီႈ ၾဵတ်ႉသ်ပုၵ်ႉ ဢၼ်တီႈလၢတ်ႈမႃးမိူဝ်ႈၵႆႈၼၼ်ႉ တၢင်ႇဝႆႉထႅင်ႈၵေႃႈလႆႈယူႇၼႆၶႃႈ။ ယိၼ်းၸူမ်းယႂ်ႇၼမ်တႄႉၶႃႈ။ ဢၼ်ၼႆႉၵေႃႈပဵၼ်လွင်ႈမွၼ်းၵႂၢမ်း ပဵၼ်ၶေႃႈမႅတ်ႉတႃႇထမ်းၼႆၶႃႈၼေႃႈ။ ၼင်ႇႁိုဝ် ပီႈပီႈၼွင်ႉၼွင်ႉႁဝ်းၶႃႈ ပေႃႈထဝ်ႈမႄႈၵႄႇႁဝ်း ပီႈၼွင်ႉၶႃႈ ၵူႈတီႈၵူႈတၢင်း သမ်ႉပေႃးတေလႆႈႁပ်ႉႁူႉလႄႈ ႁပ်ႉထွမ်ႇၵၼ်ၼၼ်ႉၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ၵမ်းၼႆႉၶႃႈၼႆၵေႃႈ လႆႈႁၢင်ႈႁႅၼ်းမႃးပႃး လွၼ်ႉမွၼ်းၵႂၢမ်းထႅင်ႈၼႆၶႃႈၼေႃႈ ပီႈၼွင်ႉၶႃႈ။ မိူဝ်ႈၼႆႉၵေႃႈ တေယွၼ်းဢွၼ်ၵၼ်မႃးထွမ်ႇတူၺ်း လွၼ်ႉမွၼ်းၵႂၢမ်းဢိတ်းၼိုင်ႈၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼေႃႈ ငဝ်းလၢႆးတီႈဝၢၼ်ႈမိူင်းႁဝ်းၶႃႈ မိူဝ်ႈလဵဝ်ၶႃႈၼေႃႈ လၢႆၸိူဝ်ႉလၢႆလွင်ႈ မၢင်ၵေႃႉၵေႃႈ သမ်ႉပေႃးႁႅင်းၸႂ်တူၵ်း မၢင်ၵေႃႉၵေႃႈ ဢမ်ႇႁူႉတေလႆႈႁဵတ်းၸိူင်ႉႁိုဝ်လႄႈ ၸိူဝ်းၼႆႉၼႆၶႃႈၼႃႇ။ ၵူၼ်းႁဝ်းၶႃႈၼႆႉ ႁဝ်းၶႃႈလိူၵ်ႈၵိူတ်ႇဢမ်ႇလႆႈၶႃႈၼေႃႈ။ ၵူၺ်းၵႃႈဝႃႈ ႁဝ်းၶႃႈလိူၵ်ႈ တီႈတေႁဵတ်း ဢမ်ႇႁဵတ်းဢီႈသင်လႆႈယူႇၼႆၼေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၼႆႉၶႃႈ လႆႈႁၢင်ႈႁႅၼ်းမႃးၼႆၶႃႈၼေႃႈ။ ၶေႃႈထီႉၼိုင်ႈၼႆၶႃႈ မိူၼ်ၸိူင်ႉဝႃႈ ႁဝ်းၶႃႈၵိူတ်ႇပဵၼ်ၵူၼ်းမႃးယဝ်ႉၼႆၶႃႈၼေႃႈ ႁဝ်းၶႃႈၶတ်းၸႂ်ဢိင်တူဝ်ၸဝ်ႈၵဝ်ႇ ဢၼ်လႆႈၼမ်ၵႃႈႁိုဝ်ၵေႃႈ လီၵႃႈၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ လွင်ႈၼႃႈႁိူၼ်းတူဝ်ၸဝ်ႈၵဝ်ႇ ႁဵတ်းၸိူင်ႉၼႆ ႁႂ်ႈမီးတၢင်းၵျေႃႇတၢင်းမူၼ်ႈ တၢင်းသိူဝ်း တင်းတူဝ်တင်းၸႂ် ႁဵတ်းၸိူင်ႉၼႆၶႃႈ။ မၢင်ၵေႃႉၶႃႈၼေႃႈ ၵေႃႈတေၸိူဝ်းၵႂႃႇ တေလႆႈဝႃႈၸိူင်ႉႁိုဝ် ပၼ်တၢင်းႁၼ်ထိုင်ႁႃႉ ၵႂႃႇထတ်းသၢင်ႁႃႉ သၢင်ႁႃႉ လႄႈၸိူဝ်းၼႆႉ ႁဵတ်းၼႆ တင်းၼမ်တင်းလၢႆ ႁဵတ်းႁၢင်ႈလႄႈ ႁဵတ်းၼၼ်ႁဵတ်းၼၼ်ၼႆၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ပေႃးႁူႉၶဝ်တဵမ်ဝႆႉဝႃႈ ထီႉၼိုင်ႈၼႆႉ ပေႃးဝႃႈႁဝ်းၶႃႈ လုမ်းလႃးတူၺ်းထိုင်ၼႃႈႁိူၼ်းႁဝ်းၶႃႈ လႆႈလီၵွၼ်ႇ ဢၼ်ဝႃႈၼႆႉ မၼ်းလမ်ႇလွင်ႈၼႃႇၼႆၶႃႈၼေႃႈ။ ႁဵတ်းႁၢင်ႈလႄႈဝႃႈၼႆ ၵူၼ်းၵေႃႉတီႈဢၼ်လုမ်းလႃးၼႃႈႁိူၼ်းတူဝ်ၸဝ်ႈၵဝ်ႇလႆႈၼႆႉၼႆႉ ပေႃးဝႃႈၼႃႈႁိူၼ်းမူၼ်းၶႃႈၼေႃႈ ၵူၼ်းၼႂ်းႁိူၼ်းၵေႃႈ မီးတၢင်းၵျေႃႇတၢင်းမူၼ်ႈတၢင်းသိူဝ်း ပေႃးဝႃႈႁဵတ်းၵၢၼ်လႄႈ ၸိူဝ်းၼႆႉ မၼ်းၵေႃႈမီးၽွၼ်းပၢင်ဢၼ်လီၼႆႉ ၸွမ်းမႃးတင်းၼမ်ၼႆၶႃႈဢေႃႈ။ ၵမ်းၼႆႉထႅင်ႈၶေႃႈၼိုင်ႈၼႆၶႃႈ ဢမ်ႇၶီႇၼဵၵ်းတဵၵ်းတဵင်ပေႉၵိၼ်ပိူၼ်ႈၼႆၶႃႈ။ ၶေႃႈၼႆႉၵေႃႈ လွင်ႈယႂ်ႇတႄႉတႄႉၶႃႈၼႃႇ။ မၢင်ၵေႃႉၼႆႉ ႁၼ်ငိုၼ်းဝႃႈ ႁၼ်မႅၼ်ႈဢီႈသင်ၵေႃႈဢမ်ႇႁူႉၶႃႈၼေႃႈ လွၵ်ႇလႅၼ်ပိူၼ်ႈ ၵဝ်းၵိၼ်ပိူၼ်ႈ ပႅတ်ႉပႅတ်ႉလႅၼ်လႅၼ်ပိူၼ်ႈၼႆ မၼ်းတေမီးဢမ်ႇၸႂ်ႈၶႃႈ။ ပေႃးဝႃႈႁဝ်းၶႃႈႁဵတ်းၸိူင်ႉၼႆၼႆႉ မၢင်ပွၵ်ႈမႃး မၼ်းတေလႆႈၽွၼ်းပၢင်ယူႇဝႃႈၼႆသေတႃႉ ၵူၺ်းၵႃႈ တွၼ်ႈတႃႇၶၢဝ်းယၢဝ်းတႄႉ မၼ်းၵေႃႈတေဢမ်ႇလီၼႆၶႃႈၼေႃႈ။ ၵၢၼ်တီႈႁဝ်းၶႃႈ ဢမ်ႇၶီႇၼဵၵ်းတဵၵ်းတဵင်ပေႉၵိၼ်ပိူၼ်ႈၼႆႉ လီၼႃႇၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၸၢတ်ႈၼႆႉ ႁဝ်းၵိူတ်ႇမႃးပဵၼ်ၵူၼ်းမီးငိုၼ်း ပဵၼ်ၵူၼ်းတီႈမီးဢႃႇၼႃႇ မီးဢမ်းၼၢတ်ႈၼႆ ပေႃးဝႃႈႁဝ်းၶႃႈသမ်ႉပေႉၵိၼ်ပိူၼ်ႈၼႆ ဝူတ်ႈၼႆႉ မၼ်းဢမ်ႇၵႂႃႇတၢင်းလႂ်ၶႃႈၼေႃႈ မၼ်းၵေႃႈတေၸၢင်ႈတွပ်ႇမႃးၶိုၼ်းၼႆၶႃႈ။ ၶေႃႈထီႉသၢမ်ၼႆၶႃႈၼေႃႈ ယႃႇပေၵႂႃႇၵူႈၼီႈယိမ်သိၼ်ပိူၼ်ႈၼႆၶႃႈဝႃႈၼႃႇ။ လွင်ႈတူဝ်ၸဝ်ႈၵဝ်ႇလႄႈသင် ၼႃႈႁိူၼ်းလႄႈသင် ၸိူဝ်းၼႆႉ ယႃႇပေဢဝ်ၼီႈသိၼ်မႃးၸူးၼၼ်ႉၶႃႈၼႃႇၼေႃႈ။ ယႃႇပေဢဝ်ၼီႈသိၼ်မႃးၸူးတူဝ်ၵဝ်ႇလႄႈ မႃးၸူးၵူၼ်းၼႂ်းႁိူၼ်းၸဝ်ႈၵဝ်ႇ ႁဵတ်းႁႂ်ႈၼႃႈႁိူၼ်းသုၵ်ႉသၵ်ႉၼၼ်ႉၼႃႇၼေႃႈ။ လွင်ႈၼီႈသိၼ်ၼႆႉ မၼ်းၵေႃႈဢမ်ႇပၼ်ၽွၼ်းလီသင်ၼႆၶႃႈၼေႃႈ။ ၶတ်းၸႂ်ယႃႇပေမီးၼီႈၼႆၶႃႈ။ ယဝ်ႉၵေႃႈ ၶေႃႈထီႉသီႇၼေႃႈ ၶေႃႈထီႉသီႇၼႆႉၼႆၵေႃႈ ႁႂ်ႈႁဝ်းၶႃႈမေႃပေႉတူဝ်ၼႆၶႃႈဝႃႈၼႃႇ။ လွင်ႈယူႇလွင်ႈၵိၼ် လွင်ႈၵႂႃႇလွင်ႈပႆ လႄႈၸိူဝ်းၼႆႉ လွင်ႈႁႂ်ႈတူဝ်ၵဝ်ႇလႄႈ ၼႃႈႁိူၼ်းၸဝ်ႈၵဝ်ႇၼၼ်ႉ ႁႂ်ႈပေႃးမီး ၶဝ်ႁွင်ႉဝႃႈ ပတ်ႉၸႂ်သီႇၼႆႉ မၼ်းပဵၼ်ပႃႇလိၶႃႈ ၸႂ်ႈႁႃႉ။ မိူၼ်ၸိူင်ႉဝႃႈ မီးယူႇမီးၵိၼ် မီးယႃႈယႃ မိူၼ်ၸိူင်ႉဝႃႈ မီးၶဝ်ႈၼမ်ႉတၢင်းၵိၼ် မီးၶူဝ်းၼုင်ႈတၢင်းဝႆႉ မီးတီႈယူႇတၢင်းသဝ်း ႁဵတ်းၸိူင်ႉၼႆၼႆၶႃႈ။ ဢၼ်ၼႆႉၼႆႉ ၵၢၼ်တီႈလုမ်းလႃး ပေႃးလၢတ်ႈၸိူင်ႉၼႆၼႆႉ မိူၼ်ႁၢင်ႈဝႃႈ မၼ်းပဵၼ်လွင်ႈပိုၼ်ႉထၢၼ်ၵူၺ်းၼႆၶႃႈၼေႃႈ။ မၢင်ၵေႃႉၵေႃႈႁဵတ်းလႆႈ မၢင်ၵေႃႉၵေႃႈဢမ်ႇႁဵတ်းလႆႈ ၵေႃႈတေမီးၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ထႅင်ႈၶေႃႈၼိုင်ႈၼႆႉၵေႃႈ ႁႂ်ႈႁဝ်းၶႃႈ ၶတ်းၸႂ်ၼၼ်ႉၶႃႈၼႃႇၼေႃႈ။ ၶတ်းၸႂ်ႁဵတ်းၵၢၼ် ၶတ်းၸႂ်ႁႃငိုၼ်း ၶတ်းၸႂ်ႁႂ်ႈဢွၵ်ႇယၢၼ်ပူၼ်ႉလွင်ႈတၢင်းတုၵ်ႉၶၼႆၶႃႈၼေႃႈ။ လွင်ႈတၢင်းၶတ်းၸႂ်ဢၼ်ဝႃႈၼႆႉ ႁၼ်လၢႆလၢႆၵေႃႉ တီႈၶတ်းၸႂ်မႃးႁဵဝ်ႈၵေႃႈ မၼ်းၵေႃႈႁဵတ်းႁႂ်ႈမီးလွင်ႈဢွင်ႇမၢၼ်လႆႈ ၼႂ်းၸၢတ်ႈပၢၼ်ႁဝ်းလႆႈၼၼ်ႉၶႃႈၼႃႇ။ ဢၼ်ၸိူင်ႉၼင်ႇဝႃႈၶႃႈၼေႃႈ ၵူၼ်းႁဝ်းၼႆႉ မၼ်းလိူၵ်ႈၵိူတ်ႇဢမ်ႇလႆႈ ၵူၺ်းၵႃႈဝႃႈ ႁဝ်းလိူၵ်ႈႁဵတ်းသၢင်ႈလႆႈၼႆၶႃႈၼေႃႈ။ မၢင်ၵေႃႉၼႆႉ ၵိူတ်ႇမႃးတီႈတုၵ်ႉၶ ၵူၺ်းၼႃႇဝႃႈ ၶတ်းၸႂ်သေယဝ်ႉၵေႃႈ ႁဵတ်းႁႂ်ႈၸၢတ်ႈပၢၼ်လႆႈလီၵႂႃႇလႄႈ ၸိူင်ႉၼႆၵေႃႈမီးၼႆၶႃႈ။ ဢၼ်ၼႆႉၵေႃႈ ယုမ်ႇယမ်ဝႃႈ တေမီးၽွၼ်းလီတွၼ်ႈတႃႇ ပီႈၼွင်ႉႁဝ်းၶႃႈယူႇၼႆၶႃႈၼေႃႈ။ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ၾၢႆႇပၼ်တၢင်းႁူႉလွင်ႈၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ်ၼႆၶႃႈၼေႃႈ။ သင်ဝႃႈပီႈၼွင်ႉႁဝ်းၶႃႈ ႁၼ်ထိုင်ဝႃႈ မီးၽွၼ်းလီၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။